ၵၢၼ်ႁၵ်ႉၶိူဝ်းၵူၼ်းၼုမ်ႇဝၼ်းမိူဝ်ႈၼႆႉလႄႈ ၶေႃႈပုၵ်းတိုၼ်ႇ ၸွမ်သိုၵ်းလူင်ယွတ်ႈသိုၵ်း။ ၸွမ်းၼင်ႇတႃႁၼ်တူဝ်ထူပ်းလႄႈသင် ၸွမ်းၼင်ႇလႆႈႁူႉလႆႈငိၼ်းမႅၼ်ႈလႄႈသင် ၼႂ်းဝၼ်းမိူဝ်ႈၼႆႉ လႆႈႁၼ်ၼုမ်ႇယိင်းၼုမ်ႇၸၢႆး ပႃးၸႂ်ၸႂ်ၶေႃး ၼိူဝ်ၵၢၼ်ၸိူဝ်ႉၸၢတ်ႈမႃးၼမ်တႄႉတႄႉ။ ၵူၼ်းၼုမ်ႇၼႆၼၼ်ႉ ဢမ်ႇလႆႈမၢႆထိုင်ၵူၼ်းၼုမ်ႇတႆးၵူၺ်း၊ ၵူၼ်းၼုမ်ႇတၢင်ႇၶိူဝ်းၵေႃႈ သႂ်ႇၸႂ်ၼိူဝ်ၸိူဝ်ႉၸၢတ်ႈၶဝ်မိူၼ်ၵၼ်ယဝ်ႉ။ ယွၼ်ႉပိူဝ်ႈၼၼ်လႄႈ ဢၼႃႇၵၢတ်ႈဝၢၼ်ႈမိူင်းမိူဝ်းၼႃႈ တေပဵၼ်မႃးၸိူင်ႉႁိုဝ်ၼႆၼၼ်ႉ သမ်ႉပေႃးမုင်ႈႁၼ်ဝႆႉယူႇယဝ်ႉ။ ၽူႈမီးတၢင်းႁူႉၶဝ်လၢတ်ႈဝႆႉဝႃႈ တႃႇမိူင်းၼိုင်ႈ ပေႃးတေၶိုၼ်ႈသၢင်ႈပဵင်းပိူၼ်ႈၼၼ်ႉ ၽူႈယႂ်ႇဝၼ်းမိူဝ်ႈၼႆႉ လူဝ်ႇလႆႈမေႃပူၵ်းပွင်ၼမ်ႉၵတ်ႉၵူၼ်းၼုမ်ႇလႄႈ သင်ႇသွၼ်ပၼ်ၶဝ် ႁႂ်ႈၶဝ်ပေႃးမေႃႁၵ်ႉၸိူဝ်ႉၶိူဝ်းၵွၼ်ႇၼႆယဝ်ႉ။ ဝၢၼ်ႈမိူင်းမိူဝ်းၼႃႈ တေၶိုၼ်ႈယႂ်ႇႁိုဝ်တူၵ်းတႅမ်ႇ မၼ်းယူႇတီႈၵူၼ်းၼုမ်ႇၼႂ်းဝၼ်းမိူဝ်ႈၼႆႉ ဝႃႈၼႆသေတႃႉ ပိူင်လူင်မၼ်းသမ်ႉ ယူႇတီႈၽူႈယႂ်ႇၶဝ် သင်ႇသွၼ်ပူၵ်းပွင်ပၼ်ၸိူင်ႉႁိုဝ်ၼၼ်ႉယဝ်ႉ။ ၵူၼ်းၼုမ်ႇၼႆႉ မိူၼ်ၼင်ႇ ၽႅၼ်ႇသီၶၢဝ်ၽိုၼ်ၼိုင်ႈသေ ဢဝ်သီသင်မႃးယွမ်ႉၵေႃႈ တေပဵၼ်သီၼၼ်ႉၵႂႃႇယူႇ။ ငဝ်းလၢႆးၵူၼ်းၼုမ်ႇ ဝၢႆးသိုၵ်းမၢၼ်ႈပိုၼ်ၽၢဝ်ႇၵဵပ်းသိုၵ်း။ မိူဝ်ႈထီႉ 10 လိူၼ်ၾႅပ်ႉဝႃႇရီႇ ပီ 2024 ၼၼ်ႉ ၸုမ်းသိုၵ်းမၢၼ်ႈၶဝ် တႄႇပိုၼ်ၽၢဝ်ႇမၵ်းမၼ်ႈ ၸႂ်ႉတိုဝ်းမၢႆမီႈၵဵပ်းသိုၵ်းၵူၼ်းမိူင်း ၸိူဝ်းဢႃႇယုတဵမ် 18 ထိုင် 35 တၵ်းတေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်း ၼႂ်းၸုမ်းသိုၵ်းမၢၼ်ႈၵူႈၵေႃႉ ဝႃႈၼႆသေ ၼႂ်းပိူင်ၶဝ်ပႃးဝႆႉဝႃႈ ပေႃးပဵၼ်ၵူၼ်းမိူင်းယူဝ်းယူဝ်း ၽူႈၸၢႆးဢႃႇယု 18 ထိုင် 35 ပီ၊ ပေႃးပဵၼ်ၽူႈယိင်းဢႃႇယု 18 ထိုင် 27 ပီ၊ ပေႃးသမ်ႉပဵၼ်ၵူၼ်းၸိူဝ်းမီးပိင်ႇၺႃႇတၢင်းမေႃ မိူၼ်ၼင်ႇၽၢႆႇမေႃယႃ ၽၢႆႇဢိၼ်ႇၸိၼီႇယႃႇ လႄႈ ပၢႆးပိင်ႇၺႃႇတၢင်ႇမေႃတၢင်ႇပိူင်ၸိုင် ၽူႈၸၢႆးဢႃႇယု 18 ထိုင် 45 ပီ၊ ၽူႈယိင်းဢႃႇယု 18 ထိုင် 35 ပီ ၼႆယဝ်ႉ။ မၢႆမီႈၵဵပ်းသိုၵ်းဢၼ်ၼႆႉ ဢမ်ႇၸႂ်ႈဝႃႈ ၸင်ႇႁႃမီးမႃးဝၢႆးပီ 2024 ၼႆႉၵူၺ်း။ ယူႇတီႈၸွမ်ပွင်ၸိုင်ႈသိုၵ်းမၢၼ်ႈ တၼ်းသူၺ်ႇ လူင်းလၢႆးမိုဝ်းပိုၼ်ၽၢဝ်ႇဝႆႉ ၸဵမ်မိူဝ်ႈဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇ 2010 ပူၼ်ႉမႃး 14 ပီပူၼ်ႉသေ မိၼ်းဢွင်ႇလၢႆႇ ၸင်ႇမႃးပိုၼ်ၽၢဝ်ႇမၵ်းမၼ်ႈၸႂ်ႉပဵၼ်တၢင်းၵၢၼ် ၼႂ်းပီ 2024 ၼႆႉ ၽွင်းဢၼ်သၢႆငၢႆငဝ်းလၢႆးသိုၵ်းမၢၼ်ႈ ၸမ်တေလူမ်ႉၸူမ်ၼႆယဝ်ႉ။ မိူဝ်ႈၶဝ်တႄႇပိုၼ်ၽၢဝ်ႇၼၼ်ႉ ယူႇတီႈၽူႈၶၢၼ်ပၢၵ်ႇသိုၵ်းမၢၼ်ႈတႄႉ လၢတ်ႈဝႃႈ တႃႇၼိုင်ႈၸုမ်းၼႆႉ တေၵဵပ်းၼိုင်ႈဢိူင်ႇၼိုင်ႈပွၵ်ႉလႂ် သွင်သၢမ်ၵေႃႉၼႆသေ ပိုၼ်ႉတီႈၼိုင်ႈလႄႈတီႈၼိုင်ႈ ဢမ်ႇမိူၼ်ၵၼ်၊ မၢင်တီႈၵဵပ်းဢေႇ မၢင်တီႈၵေႃႈၵဵပ်းၼမ်။ ဝၢႆးၼၼ်ႉမႃး ၶဝ်ၶိုၼ်းၵဵပ်းၼိုင်ႈဢိူင်ႇၼိုင်ႈပွၵ်ႉလႂ် 150 ၵေႃႉ ထိုင် 170 ၵေႃႉၼႆၵေႃႈမီး။ ၸွမ်းၼင်ႇပိူင်ၶဝ်တမ်းၼၼ်ႉ သင်ဢမ်ႇႁဵတ်းၸွမ်း တၵ်းတေၺႃးတၢမ်ႇၶွၵ်ႈ 3 ပီၼႆသေ ႁဵတ်းႁႂ်ႈၵူၼ်းၼုမ်ႇၶဝ် ၵူႈတီႈၵူႈတၢင်း ဢွၼ်ၵၼ်တိုၼ်ႇၵူဝ်ၵၼ်။ သိုၵ်းမၢၼ်ႈၵေႃႈ ဢမ်ႇၶႂ်ႈႁဵတ်း တေပၢႆႈၵေႃႈ သေလၢႆတီႈယူႇတၼ်းသဝ်း တေဢမ်ႇပၢႆႈၵေႃႈ ၵူဝ်လႆႈတူၵ်းၶွၵ်ႈၼႆသေ ၸင်ႇဢွၼ်ၵၼ်ႁႃလၢႆးလွတ်ႈၽႂ်မၼ်း။ မၢင်ၸိူဝ်းပၢႆႈဢွၵ်ႇမိူင်း မၢင်ၸိူဝ်းၵေႃႈ ဢဝ်တိုဝ်ႉတၢင်းၼႆႉသေ ၶဝ်ႈႁၢပ်ႇၵၢၼ်သိုၵ်း တႃႇတွပ်ႇၵုင်ႇၽႅၼ်ႇလိၼ် ၸွမ်းၼင်ႇပိုၼ်ႉတီႈၽႂ်မၼ်းယဝ်ႉ။ ၸွမ်းၼင်ႇၼၼ် ၼုမ်ႇၸၢႆး ၸၢႆးယိင်းတႆးႁဝ်း ၵမ်ႈၽွင်ႈၵေႃႈ ႁၼ်ထိုင်ဝႃႈ ၽိူဝ်ႇတေႁဵတ်းသိုၵ်းမၢၼ်ႈတႃႉ ႁဵတ်းသိုၵ်းတႆးၼႆသေ ၵူၼ်းၼုမ်ႇၼႂ်းပိုၼ်ႉတီႈ ၵမ်ႈၽွင်ႈ ပႃးၵၼ်ၶဝ်ႈႁၢပ်ႇၵၢၼ်သိုၵ်း ပဵၼ်ယိုတ်ႈပဵၼ်သၢႆ။ မၢင်တီႈ ဝၢၼ်ႈပေႃးယဵၼ် ဝဵင်းပေႃးယဵၼ် ဢၼ်ၼႆႉ တေလႆႈႁၼ်ဝႃႈ ၵူၼ်းၼုမ်ႇႁဝ်း ၼႄၼမ်ႉၸႂ်ႁတ်းႁၢၼ် မေႃႁူႉပုၼ်ႈၽွၼ်းတူဝ်ၵဝ်ႇမႃးၼႆယူႇ။ ၵူၼ်းၼုမ်ႇပွတ်းမိူင်းၼွင် ၵေႃႉၼိုင်ႈ ဢၼ်ၶဝ်ႈသွၼ်ၵၢၼ် ၼႂ်းတပ်ႉသိုၵ်းၸိုင်ႈတႆး RCSS/SSA ဝႆႉၼၼ်ႉ လၢတ်ႈၼႄၵႂၢမ်းၼႂ်းၸႂ်မၼ်း တီႈၽူႈတႅမ်ႈလိၵ်ႈဝႃႈ ၽိူဝ်ႇတေၶဝ်ႈႁဵတ်းသိုၵ်းမၢၼ်ႈၼၼ်ႉ ၶဝ်ႈႁဵတ်းသိုၵ်းတႆး ၼႂ်းၶူဝ်းလၢႆးၶူဝ်းၶဵဝ်ႁဝ်းဢေႃႈ။ တႃႇၵႅတ်ႇၶႄၽႅၼ်ႇလိၼ်ႁဝ်းၼၼ်ႉ တိုၼ်းပဵၼ်ပုၼ်ႈၽွၼ်းႁဝ်းႁႃးၵူႈၵေႃႉ။ ႁဝ်းၶႃႈၼႆႉ တိုၼ်းဢမ်ႇၶႂ်ႈပၢႆႈပုၼ်ႈၽွၼ်း ဢဝ်တူဝ်လွတ်ႈသေ မိူဝ်ႈဝၢၼ်ႈမိူင်းၼိမ်သဝ်းယဝ်ႉ သမ်ႉၶိုၼ်းမႃးၸၢမ်ႇၽွၼ်းလီၸွမ်းပိူၼ်ႈၼၼ်ႉ ႁဝ်းတိုၼ်းဢမ်ႇႁဵတ်း လၢတ်ႈၼင်ႇၼႆ။ လိူဝ်သေၼၼ်ႉ ၵူၼ်းၼုမ်ႇလၢင်းၶိူဝ်း ဢၼ်ၶဝ်ႈသိုၵ်းမႂ်ႇၼႂ်းပီၼႆႉ ၵေႃႉၼိုင်ႈၵေႃႈလၢတ်ႈဝႃႈ ၵၢၼ်သိုၵ်းၼႆႉ ဢမ်ႇပႃးႁဝ်းၵေႃႉၼိုင်ႈၵေႃႈ ပိူၼ်ႈႁဵတ်းပဵၼ်ယူႇ။ ၸဵမ်မိူဝ်ႈႁဝ်းၶႃႈပႆႇၵိူတ်ႇ ပေႃးပဵၼ်ယူႇယဝ်ႉလူး မၼ်းလၢတ်ႈၸိူင်ႉၼင်ႇၼႆ။ မိူဝ်ႈၼၼ်ႉ ၽူႈတႅမ်ႈလိၵ်ႈၵေႃႈ မိုင်ႈၵႂႃႇၵမ်းၼိုင်ႈ ယူႇယူႇၵေႃႈ မၼ်းၶိုၼ်းသိုပ်ႇလၢတ်ႈဝႃႈ ၵူၺ်းၵႃႈ ဢၼ်ၵၢၼ်သိုၵ်းၼႆႉ ပေႃးဝႃႈၵဝ်သေၵေႃႉၼိုင်ႈႁဵတ်း ၶႅၼ်းတေလီ ႁႃတီႈဝႃႈ ပေႃးဢမ်ႇမီးယဝ်ႉ လၢတ်ႈၼင်ႇၼႆ။ ၵႂၢမ်းမၼ်းလၢတ်ႈၼႆႉ ၶႃႈႁဝ်းလႆႈၸႂ်ၼႃႇ ၸင်ႇတႅမ်ႈမၢႆၵဵပ်းဝႆႉသေ ၶိုၼ်းမႃးသျႄးၼႄ ၽူႈလူလိၵ်ႈႁဝ်းၶဝ်။ ယွၼ်ႉပိူဝ်ႈၼၼ် ၶႃႈၸင်ႇဝူၼ်ႉဝႃႈ ၵူၼ်းၼုမ်ႇႁဝ်း ဝၼ်းမိူဝ်ႈၼႆႉ ဢမ်ႇႁူၼူၵ်ႇတႃမွတ်ႇယဝ်ႉ မေႃႁူႉပုၼ်ႈၽွၼ်းၸဝ်ႈၵဝ်ႇယဝ်ႉ ဝူၼ်ႉႁၼ်ၼင်ႇၼႆ။ ဢမ်ႇဝႃႈၵူၼ်းၼုမ်ႇၼႂ်းတႆးႁဝ်းၵူၺ်း ၵူၼ်းၼုမ်ႇၸၢဝ်းၶိူဝ်းၶဝ်ၵေႃႈ ၼႄၼမ်ႉၸႂ်ႁတ်းႁၢၼ်ၶဝ်မိူၼ်ၵၼ် ပိူၼ်ႈၵေႃႈဢွၼ်ၵၼ်တူင်ႉတိုၼ်ႇၶိုၼ်ႈမႃးႁႅင်းတႄႉတႄႉ။ ၶေႃႈပုၵ်းတိုၼ်ႇ ၸွမ်သိုၵ်းလူင်ၸဝ်ႈယွတ်ႈသိုၵ်း။ မိူဝ်ႈၼႂ်းလိူၼ်မၢတ်ႉၶျ် လိူၼ်ဢေႇပရႄႇ လိူၼ်ထူၼ်ႈ 3 ထိုင်လိူၼ်ထူၼ်ႈ 4 ပီ 2024 ၼႆႉ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸွမ်သိုၵ်းလူင်ယွတ်ႈသိုၵ်း လူင်းႁူပ်ႉထူပ်းသူႇၸႂ် ပၼ်ႁႅင်းပုၵ်းတိုၼ်ႇၵူၼ်းမိူင်းလႄႈ ၵူၼ်းၼုမ်ႇၸိူဝ်းၶဝ်ႈႁၢပ်ႇၵၢၼ်သိုၵ်းၼၼ်ႉ တူဝ်ၽူႈတႅမ်ႈၵေႃႈ ဢိင်ၼိူဝ်ၼႃႈတီႈပုၼ်ႈၽွၼ်းသေ လႆႈၸပ်းၸွမ်းႁွမ်ပႆပႃးၵေႃႉၼိုင်ႈ။ ယွၼ်ႉၼၼ် ၶေႃႈပုၵ်းတိုၼ်ႇမၼ်းၸဝ်ႈ ၵမ်ႈၽွင်ႈလႆႈၵဵပ်းမၢႆတွင်းဝႆႉယူႇ။ ၼႂ်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ဝၼ်းမိူဝ်ႈၼႆႉ မၼ်းၸဝ်ႈလၢတ်ႈဝႃႈ ၵွပ်ႈၾႆးမႆႈပႃႇမႃးယဝ်ႉလႄႈ သိူဝ်ၵူႈတူဝ် ထုၵ်ႇလီတိုၼ်ႇလုၵ်ႉယဝ်ႉ။ သင်သမ်ႉၵုမ်ႇၼွၼ်းၼူၵ်ႇယူႇၸိုင် ၾႆးတေလုၵ်ႉမႆႈႁၢင်သိူဝ်ၵူၺ်းဢမ်ႇၵႃး တေမႆႈပႃးတင်းတူဝ်ၵွၼ်ႇယဝ်ႉ မၼ်းၸဝ်ႈလၢတ်ႈၼင်ႇၼႆ။ ၵွပ်ႈပိူဝ်ႈငဝ်းလၢႆးဝၢၼ်ႈမိူင်းလႄႈ ႁႅင်းမိပ်ႇဢီးၵူႈၽၢႆႇသေ ၵူၼ်းမိူင်းတႆးႁဝ်းၶႃႈၵူႈၵေႃႉ ထိုင်ၶၢဝ်းယၢမ်းထုၵ်ႇလီလုၵ်ႉႁူမ်ႈႁႅင်းၵၼ် ႁၢပ်ႇဢဝ်ပုၼ်ႈၽွၼ်းၽႂ်မၼ်းယဝ်ႉ။ သင်တေၵုမ်ႇလိုမ်းႁၢင်ႈလိုမ်းတူဝ်သေ ယူႇၵိၼ်ၵႂႃႇဝၼ်းလႂ်ဝၼ်းၼၼ်ႉၵူၺ်းတႄႉ လုၵ်ႈလၢၼ်ၶိူဝ်းႁဝ်း ၸိူဝ်းၵိုတ်းပႃႈၼွင်ႉပႃႈလင် တေဢမ်ႇမီးတီႈယူႇတီႈၵိၼ်ယဝ်ႉ။ ၵွပ်ႈၼၼ် တႃႇတေၵႅတ်ႇၶႄၵင်ႈလႆႈၽႅၼ်ႇလိၼ်လႄႈ ၸိူဝ်ႉၸၢတ်ႈႁဝ်းၼၼ်ႉ ႁဝ်းလူဝ်ႇသင်ၼႆ ၵူႈၵေႃႉတေႁူႉႁၼ်ထိုင်ၵၼ်ယူႇ။ ၸွမ်သိုၵ်းလူင်ယွတ်ႈသိုၵ်း လၢတ်ႈဝႆႉဝႃႈ သိုၵ်းၼႆႉပဵၼ်လုပ်ႇၵၢင်မိူင်း။ မိူင်းၼိုင်ႈမိူင်း သင်ဢမ်ႇမီးသိုၵ်းၼႆ မိူၼ်ၵၼ်တင်းၼိူဝ်ႉပႃ ဢၼ်ဢမ်ႇမီးလုပ်ႇမီးၵၢင်ၼၼ်ႉလႄႈ ပိူၼ်ႈၶႂ်ႈၵိၼ်ဢိုၼ်မိူဝ်ႈလႂ်ၵေႃႈ ဢိုၼ်ၵိၼ်လႆႈငၢႆႈငၢႆႈၵူၺ်း။ ၵွပ်ႈၼႆ ႁဝ်းလူဝ်ႇမီးသိုၵ်းၼမ်ၼမ် တီႈဢေႇလူဝ်ႇလႆႈမီး 100,000 ၵေႃႉ ၸင်ႇတေႁူမ်ႇလူမ်ႈမိူင်းႁဝ်းလႆႈ။ ၵွပ်ႈသင်ႁဝ်းလူဝ်ႇသိုၵ်းပဵၼ်သႅၼ်ၼႆ မိူဝ်ႈႁဝ်းလႆႈမိူင်းယဝ်ႉၼၼ်ႉ ၸွမ်းၸိူဝ်းလိၼ်ၵူႈတီႈၼႂ်းမိူင်း သိုၵ်းႁဝ်းလူဝ်ႇႁူမ်ႇလူမ်ႈႁႂ်ႈလႆႈယဝ်ႉ။ ယိင်ႈႁႅင်းသိုၵ်းႁဝ်းၼမ်ၵႃႈႁိုဝ်ၵေႃႈ ယိင်ႈႁဝ်းတေဢမ်ႇလႆႈတိုၵ်း။ ပေႃးႁႅင်းသိုၵ်းႁဝ်းဢေႇၸိုင် တိုၼ်းတေလႆႈတိုၵ်းၼမ် ၸုမ်းလႂ်ၵေႃႈတေမႃးတိုၵ်းႁဝ်းၼၼ်ႉယဝ်ႉ လၢတ်ႈၼင်ႇၼႆ။ လိူဝ်ၼၼ်ႉ မၼ်းၸဝ်ႈလၢတ်ႈဝႆႉဝႃႈ ဝၼ်းမိူဝ်ႈၼႆႉ မၢင်ၸိူဝ်းတေႁၼ်ဝႃႈ ပိူဝ်ႈဢွၼ်ၵၼ်တိုၵ်းမၢၼ်ႈယူႇ ယွၼ်ႉသင် RCSS ဢမ်ႇတိုၵ်းမၢၼ်ႈၼႆၼၼ်ႉၵေႃႈတေမီး။ မုၵ်ႉၸုမ်းႁဝ်းၼႆႉ ႁဝ်းမီးသဵၼ်ႈတၢင်းယိူင်းဢၢၼ်းလႄႈ ႁၼ်ပိူၼ်ႈတိုၵ်းလႄႈတိုၵ်းဢိူဝ်ႈၼႆၼၼ်ႉ တိုၼ်းဢမ်ႇႁဵတ်း။ ႁဝ်းတေတိုၵ်းၸွမ်းၼင်ႇသဵၼ်ႈတၢင်းႁဝ်းလႄႈ ဢၼ်တေမီးၽွၼ်းလီပုၼ်ႈတႃႇၸိူဝ်ႉၸၢတ်ႈၼၼ်ႉၵူၺ်း။ ပေႃးတေဝႃႈတႄႉမၼ်း ႁဝ်းၼႆႉတိုၵ်းယူႇၵူႈဝၼ်းယဝ်ႉၵူၺ်း လၢႆးတိုၵ်းဢမ်ႇမိူၼ်ၵၼ်ၵူၺ်းၼႆယဝ်ႉ။ ၵၢၼ်ၵူႈဢၼ်ၼၼ်ႉ ပေႃးႁဝ်းႁူမ်ႈႁႅင်းတူဝ်ႁႅင်းၸႂ်ၵၼ်ၵွၼ်ႇ ၸင်ႇတေဢွင်ႇမၢၼ်လႆႈၶႃႈ။ ႁဝ်းတွင်းဝႆႉ လွၼ်ႉမွၼ်းၵွမ်း ၽူႈၵွၼ်းတပ်ႉၸုမ်းၸၼ်ႉငဝ်ႈ ၸၼ်ႉၸဝ်ႈသိုၵ်းၵေႃႉၼိုင်ႈ လၢတ်ႈဝႆႉဝႃႈ ၵႆႉၵုမ်ၵၼ်ၵူၼ်းၵတ်ႉၵူႈၵေႃႉ၊ ၵႆႉၵဝ်းၵၼ်ၵူၼ်းၵတ်ႉၵေႃႈၶွႆ၊ ၵႆႉၵဝ်းၵၼ်ၵူၼ်းၵိုၼ်းၵေႃႈၵူၼ်ႇၼႆယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်ၵွပ်ႇၵူႈၸိူဝ်ႉၸၢတ်ႈႁဝ်းၼႆႉ ႁၼ်ထိုင်ဝႃႈ ၵေႃႉလဵဝ်ႁဵတ်းဢမ်ႇလႆႈ ၸုမ်းလဵဝ်ႁဵတ်းၵေႃႈဢမ်ႇပေႉ။ ပေႃးႁဝ်းၶႃႈၵူၼ်းၼုမ်ႇတင်းသဵင်ႈ ၵူၼ်းမိူင်းလဵၵ်ႉယႂ်ႇ ၵူႈၶုၼ်ၵူႈၼၢင်း ႁူမ်ႈၵၼ်ၵွၼ်ႇ ၵၢၼ်ၼၵ်းၸင်ႇပဵၼ်လႆႈၵၢၼ်မဝ်သေ ၵမ်းလိုၼ်းၼႆႉ ယွၼ်းယုၵ်ႉယွင်ႈတၢင်ႇမုၼ်ၵေႃႉသိုၵ်းၵေႃႉႁၢၼ် ဢၼ်မႂ်ႇဢၼ်ၵဝ်ႇတင်းသဵင်ႈၼႆသေ ၶွတ်ႇယွတ်ႈပၢႆၵႂၢမ်းတီႈၼႆႈၶႃႈ။ လွမ်ႉမိူင်းၵေးသီး ၽိုၼ်ဢိင် တႆးၾရီးတွမ်။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉၶဝ်တေဢမ်ႇလုတ်ႈႁၢမ်းၶၢဝ်ႇငၢဝ်း ၶေႃႈထတ်းသၢင်ၵၢၼ်မိူင်း ၶေႃႈႁဵၼ်းႁူႉၵၢၼ်မိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ်ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူင်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။